မႂ်ႇသုင်တႆးၵေႃႉၶဝ် တင်းမူတ်းတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉ သင်တေမႃးလၢတ်ႈပၼ် လၢႆးသဵင်ၼႂ်းမႅတ်ႉသဵၼ်ႇၵျႃႇႁဝ်းၼႆႉ ၼႂ်းၾဵတ်ႉပုၵ်ႉႁဝ်းၼႆႉၶႃႈၼေႃႈ။ လၢႆးသဵင် မိူၼ်ၸိူင်ႉဝႃႈ ပေႃးဝႃႈ မႅတ်ႉသဵၼ်ႇၵျႃႇႁဝ်း ပိူၼ်ႈသူင်ႇၶေႃႈၵႂၢမ်းမႃးၸိူင်ႉၼႆ ႁႂ်ႈမၼ်းမေႃးသဵင်တၢင်ႇဢၼ်ၼႆၶႃႈၼေႃႈ။ ယႃႇပေႁႂ်ႈမၼ်းမေႃးသဵင်ၵဝ်ႇ တင်းတၢင်ႇ တင်းတၢင်ႇၼႆႉ ၸိူင်ႉၼႆၶႃႈၼေႃႈ။ ၶဝ်ၵေႃႈဢမ်ႇပေႃးလၢတ်ႈသဵင်မၼ်း လၢႆးသဵင်မၼ်းၼႆၶႃႈၼေႃႈ။ ဢွၼ်တၢင်းသုတ်း ၸူဝ်ႈတႆးၵေႃႉၶဝ် ပႆႇၵႂႃႇတူၺ်းလၢႆးသဵင်ၼႆႉ ၸိူဝ်းၼႆႉ တႆးၵေႃႉၶဝ် ယႃႇပေလိုမ်း တဵၵ်းပၼ် သပ်ႉသၶရၢႆႉ လႄႈ ႁိင်ႇလူင်ၼၼ်ႉ ၸႂ်ၵၼ်ၶႃႈ။ တႆးၵေႃႉၶဝ် ၶႅၼ်းတေႃႈ ၶဝ်ႈမႃးၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ ပေႃးၶဝ်ႈမႃးၼႂ်းၾဵတ်ႉပုၵ်ႉ တူဝ်ၸဝ်ႈၵဝ်ႇယဝ်ႉၼႆၵေႃႈ ၶဝ်ႈမႃးတီႈသၢမ်ၸုတ်ႇၼၼ်ႉၼႆႉၶႃႈၼႃႈ။ ၼႆႉၵေႃႈ ယူႇၼႆႉ တႆးၵေႃႉၶဝ် တေႁူႉယူႇၼႆၶႃႈၼေႃႈ။ ယဝ်ႉ ၶိုၼ်းမႃးတီႈ သႅတ်ႉတိင်ႇၶႃႈ။ ယဝ်ႉ မႃးတီႈ သႅတ်ႉတိင်ႇ ထႅင်ႈၶႃႈၼႃႈ၊ မၼ်းမီးတၢင်းႁူဝ်ၵူၼ်းၼႆႉ။ ပေႃးမႃးၽႅဝ်ၼႂ်းၼႃႈၼႆႉ ၼႆၵေႃႈ ႁဝ်းၶႃႈ လိူၼ်ႈလူင်းမႃးတၢင်းၼႆႉ မႃးႁႃၼႆႉၶႃႈၼႃႈ။ ဢၼ်ပဵၼ်တၢင်းႁိင်ႇၼႆႉၶႃႈၼႃႈ။ ၶဝ်ႈၼႂ်းၵႃႈ ၶဝ်ႈၼႂ်းတၢင်းႁိင်ႇၼႆႉၶႃႈ။ ပေႃးၶဝ်ႈၼႂ်းတၢင်းႁိင်ႇယဝ်ႉၼႆၵေႃႈ ႁဝ်းၶႃႈ လိူၼ်ႈလူင်းမႃးၼႂ်းသုတ်းၶႃႈ။ ၼႂ်းၼႆႉၶႃႈၼႃႈ။ PUSA ၼႆႉၶႃႈၼႃႈ။ ၼႆႉၶႃႈ။ ယဝ်ႉၵေႃႈ မႃးတီႈႁၢင်ႈၽူၼ်းၼႆႉၶႃႈၼႃႈ။ ၸိူင်ႉၼႆၶႃႈ တႆးၵေႃႉၶဝ် မႃးလိူၵ်ႈလႆႈၶႃႈၼႃႈ။ ၶဝ်လၢႆႈသဵင်ၼႆႉၼႃႈ။ ၼႆႉၶႃႈၼႃႈ မႃးလၢႆႈလႆႈၶႃႈၼႃႈ။ ၸိူင်ႉၼႆ တႆးၵေႃႉၶဝ် မႃးလၢႆႈလႆႈၼႆၶႃႈၼႃႈ။ တွၼ်ႈတႃႇၵေႃႈလႆႈ ၶႂ်ႈဢဝ်ၼႆၵေႃႈၼႆၶႃႈၼႃႈ။ တႆးၵေႃႉၶဝ် မႃးလၢႆႈလႆႈၼႆၶႃႈၼႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ တေမီးပွတ်းဢွၼ်ႇတွၼ်ႈၼိုင်ႈ ၸိူင်ႉၼႆၵူၺ်းၼႆၶႃႈၼႃႈ။ ဢေႃႈၶႃႈ ၶွပ်ႈၸႂ်တင်းမူတ်းတင်းသဵင်ႈၶႃႈ ၸိူဝ်းၶဝ်ႈမႃးတူၺ်း။